ၵူၼ်းၸိူဝ်းဢၼ်ပဵၼ်ဝတ်းငၢႆႈ ဢၶျုၺ်း ဢၶျုၺ်း မႂ်ႇသုင်ၶႃႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇ In Love Tai Channel ၼႂ်း ယူႇထုပ်ႉ ယဝ်ႉၵေႃႈ ၼႂ်း ၾဵတ်ႉပုၵ်ႉ ၶႃႈႁဝ်း မီးတၢင်းမႆႈၸႂ်ၸွမ်း ယဝ်ႉၵေႃႈ ပီႈၼွင်ႉထႆး ဝႃႈၼႃႇ ပဵၼ်ႁူင်ႇၼႃႇ မႃးၽၢၵ်ႇတွၼ်ႈပီႈၼွင်ႉၶဝ်ၼႃႇ ပဵၼ်ယဝ်ႉဢေႈ ဢမ်ႇမေႃႁၢႆၼႃႇ ၵႆႉၵႆႉပဵၼ် ၸၢင်ႈဢႆ ၸၢင်ႈၸၢမ် ၸၢမ်ၼႆၼေႃႈ ပဵၼ်ၼႅဝ်းပဵၼ်ထႅင်ႈ ပဵၼ်ငၢႆႈ ပဵၼ်ယဝ်ႉၵေႃႈ ဢမ်ႇမေႃႁၢႆ ဢမ်ႇမေႃမီးယႃၵႄႈမၼ်းၼႆ ၵွပ်ႈၼၼ်လႄႈ ပီႈၼွင်ႉၶဝ်ၶႃႈ ၼင်ႇႁိုဝ်ၼႃႇ ပေႃးတေလႆႈႁၢႆ လွင်ႈၵႆႉပဵၼ်ဝတ်း ၸွမ်းၼၼ်လႄႈၼႃႇ လွၵ်းလၢႆးဢၼ်တေၵႄႈၶႆၵႄႈလိတ်ႈ မီးသင်ၶႃႈ ထူၼ်ႈၼိုင်ႈ ဢဝ်မႆႉသီၶဵဝ်ၼၼ်ႉ ထူလိၼ်ႉတူဝ်ၸဝ်ႈၵဝ်ႇၼႃႇ ယဝ်ႉၵေႃႈ ႁႂ်ႈၵိၼ်ႁူဝ်ၵထဵမ်း ဢမ်ႇၼၼ် ႁွင်ႉဝႃႈ ႁူဝ်ႁွမ် ႁူဝ်မူၵ်ႇ ယဝ်ႉၵေႃႈ မၢၵ်ႇၽိၵ်ႉ ၼႆၵူၺ်းၵေႃႈ ၸၢင်ႈႁဵတ်းႁႂ်ႈၼႃႇ ဢၼ်ပဵၼ်ယဝ်ႉပဵၼ်ထႅင်ႈၼၼ်ႉ ႁၢႆလႆႈလီ။ ထူၼ်ႈသွင် တူဝ်ႁဝ်းၶႃႈထူပ်းၼႃႇ ၵိၼ်ဝီႇတႃႇမိၼ်ႇသီႇ ၸွႆႈလႆႈၶႃႈၼေႃႈ တူဝ်ထူပ်းၶႃႈႁဝ်းၼႃႇ ပေႃးသူၼ်ၸႂ်ၸိူင်ႉႁိုဝ်ၼႆ ၶိုၼ်းတူင်ႉတၵ်ႉမႃးၶႃႈ ႁဝ်းၶႃႈမီးတီႈသိုဝ်ႉတီႈၶၢႆမၼ်းၼႆၶႃႈၼေႃႈ။ တဝ်ႈၼိုင်ႈမီး 80 မဵတ်ႉၶႃႈ ပီႈၼွင်ႉၶႃႈ ဢၼ်ၼႆႉၸွႆႈလႆႈၶႃႈ လွင်ႈပဵၼ်ဝတ်းဢမ်ႇမေႃႁၢႆ ယဝ်ႉၵေႃႈ ၵၢၼ်ပဵၼ်ဝတ်း ႁွတ်ႈထိုင်ၵၢၼ်ပဵၼ်ယေႃးၵႃႇ ဢၼ်ၼႆႉၵေႃႈ ၸွႆႈလႆႈၶႃႈၼႃႇ။ တၵ်ႉမႃးၶႃႈၼေႃႈ မၢႆၽူင်းၵၼ်ၼႆၶႃႈ။